ၸူဝ်ႈလိူဝ်ၼႆႉ ၵူၼ်းလုၵ်ႈဝၼ်းပုတ်ႉ ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ်ၶႃႈ မၢင်မဵဝ်းဢမ်ႇပေႃးလႆႈမိူၼ်ၸႂ် ႁဵတ်းႁႂ်ႈသူဝူၼ်ႉၼမ်ၶမ်ၸႂ်ယူႇၵမ်ႈၽွင်ႈ လႄႈ မၢင်ပွၵ်ႈၼႆႉ လူဝ်ႇပၼ်ၶၢဝ်းယၢမ်းတင်းမၼ်း ၼမ်ၼမ်ဢိတ်းၼိုင်ႈ။ ႁဝ်းတေႁဵတ်းၵၢၼ်လႂ်ၼႆႉ ႁဝ်းလူဝ်ႇမီးၶၢဝ်းယၢမ်းပၼ်မၼ်းၼမ်ၼမ်ဢိတ်းၼိုင်ႈ မၼ်းၵေႃႈတေလီၵူၺ်းၼႆၶႃႈ။ တိုဝ်ႉတၢင်းတီႈလီလီၼႆႉ ယင်းတိုၵ်ႉမီးယူႇ။ လၢႆမဵဝ်းၼႆႉ တိုၵ်ႉတေပႆၵႂႃႇၸူးၼႂ်းသဵၼ်ႈတၢင်းဢၼ်တီႈလီၶိုၼ်ႈ မၼ်းတေလီၶိုၼ်ႈၼႆၶႃႈ။ တွၼ်ႈၵၢၼ်ငိုၼ်းၶႃႈ တႃလႆႈလီၶိုၼ်ႈ ၵူၺ်းတႃဢွၵ်ႇ ဢမ်ႇလူဝ်ႇလၢတ်ႈထိုင်ၼႃႈ။ ပေႃးၶဝ်ႈမႃးၼိုင်ႈၵမ်းၼႆႉ ႁဵတ်းႁႂ်ႈႁဝ်း ငၢႆလင်လႆႈၵမ်းလဵဝ်ၶႃႈဢေႃႈ။ တွၼ်ႈပၢႆးယူႇလီၶႃႈ ႁႂ်ႈၾၢင်ႉသတိၼႂ်းလွင်ႈၶွင် ႁူင်းၶဝ်ႈၸဵပ်း တွင်ႉၵႂ်ႈ ၶီႈၵႅၼ်ႇ တွင်ႉၵႂႃႇၼႆၶႃႈၼေႃႈ။ တွၼ်ႈတၢင်းႁၵ်ႉၶႃႈ ၵူၼ်းမီးၵူႈ ယင်းသွၼ်ႇဝႃႈ တႅတ်ႈတေႃးလီၼႂ်းၶိင်ႇၼႆႉ လႄႈ တီႈလမ်ႇလွင်ႈ မီးၵိင်ႇတွၼ်ႈတႃႇတေ မီးဢၼႃႇၵၢတ်ႈႁူမ်ႈၵၼ်ႁိုဝ် မီးလူး။ ၵူၼ်းလွတ်ႈလႅဝ်းၶႃႈ ၵွပ်ႈ ပိူၼ်ႈႁွင်ႉဝႃႈ ၵွပ်ႈသင် ၵၢၼ်ၼမ် ၵၢၼ်သုၵ်ႉ ယိင်ႈၶႅၼ်းငဝ် ယိင်ႈၶႅၼ်းလႆႈဝူၼ်ႉၼမ်။ ၵၢၼ်ၼမ်ၼႆႉၵေႃႈ ပေႃးၵၢၼ်ယဝ်ႉၼႃႇ သမ်ႉလႆႈဝူၼ်ႉၼမ်ၵေႃႈႁင်းမၼ်းၼေႃႈ။ ယိင်ႈဝူၼ်ႉၼမ်ၵေႃႈ ယိင်ႈၶႅၼ်းငဝ်ထူၼ်ႈယဝ်ႉၶႃႈဢေႃႈ။ ၶိင်ႇၼႆႉၶႃႈ ၸၢင်ႈတေမီးလွင်ႈႁႂ်ႈ ၶီၶီငဝ်ငဝ် ၼမ်ဝႆႉတႄႉတႄႉၼႆၶႃႈဢေႃႈ။ တွၼ်ႈသီၵမ်ႉၵျူဝ်ႇ ၼႂ်းလုၵ်ႈလိူၼ်ၼႆႉၼႆႉ လူဝ်ႇၵႆႉၵႆႉသႂ်ႇပၼ်ပဵၼ်သီလမ် လႄႈတင်းသီၵမ်ႇၼႆၶႃႈ။ ပေႃးၵႆႉၵႆႉသႂ်ႇၼႆၵေႃႈ တေပဵၼ်ၽွၼ်းလီ တွၼ်ႈတႃႇသူၸဝ်ႈၼႆၶႃႈဢေႃႈ။ တွၼ်ႈၵၢၼ်ၵမ်ႉၵျူဝ်ႇ ထုၵ်ႇလီလႆႈမီး ၼမ်ႉႁွမ်ႁႃႈထၢတ်ႈ ၸွႆႈၵမ်ႉၵျူဝ်ႇၼႆၶႃႈဢေႃႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ ၸဵတ်းလုၵ်ႈဝၼ်းၼႆႉၼႆႉ မၼ်းတွၼ်ႈတႃႇၵူၼ်းတင်းၼမ်ၶႃႈ၊ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃႇတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၾၢၵ်ႇပီႈၼွင်ႉၶဝ် ၸွႆႈၵၼ် တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 065-669-9363 ၶႃႈ။ သမ်ႉၼႃႈၵမ်းၼိုင်ႈၶႃႈ 065-669-9363 ၶႃႈ။ ငဝ်းတူင်ႉ တွၼ်ႈတႃႇၵူၼ်းၸဵတ်းလုၵ်ႈဝၼ်း ၵူႈလိူၼ်လိူၼ် ဢႃႇၸၢၼ်လႆႈဢဝ်လူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈဢေႃႈ။ လူင်းပၼ်ၸေးမူတ်းတင်းၸဵတ်းလုၵ်ႈဝၼ်းယဝ်ႉၶႃႈ။ သင်ဝႃႈတေႃႈလဵဝ် လႆႈတူၺ်းႁၼ်ငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃး တူၺ်းထႅင်ႈၼႂ်းၽဵတ်ႉၶွင်ဢႃႇၸၢၼ်လႆႈၶႃႈဢေႃႈ။ မိူဝ်ႈၼႆႉ ဢႃႇၸၢၼ်ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။